မႂ်ႇသုင် ပီႈၼွင်ႉၽူႈပၼ်ႁႅင်း လၢႆးၵၢၼ်တႆး ၶႂ်ႈလွင်ႈၽီ တႆးၵူတ်ႉသတေႃႇရီႇ ၼႂ်းၶွင်ႇယူႇထုပ်ႉ ZTP တႆး တင်းသဵင်ႈယူႇၶႃႈ။ လွင်ႈလၢဝ်းဝၼ်းမိူဝ်ႈၼႆႉ ပဵၼ်လွင်ႈလၢဝ်းၶုၼ်ၶိဝ်း ဢၼ်ထူဝ်းၶဝ်ႈမႃးၶႆႈ ၼႂ်းလၢႆးၵၢၼ်ၽီၸိုဝ်ႈလင်မိူင်းထႆး။ လူၺ်ႈမိူဝ်ႈၶုၼ်ၶိဝ်းထူဝ်းၶဝ်ႈမႃးၶႆႈၼၼ်ႉ ၵူၼ်းဢၼ်ထွမ်ႇၼႂ်းလၢႆႉ ၵူၼ်းဢၼ်တူၺ်းၼႂ်းလၢႆႉသူတ်း မိူဝ်ႈယၢမ်းၼၼ်ႉ ဢွၼ်ၵၼ်လႆႈငိၼ်းသဵင် ဢၼ်ၸိမ်ၶဝ်ႈမႃးၼႂ်းသၢႆၽူင်းၶုၼ်ၶိဝ်း ဢၼ်ထူဝ်းၶဝ်ႈမႃးၶႆႈၼၼ်ႉ။ ၽိူဝ်ႇဝႃႈလၢႆးၵၢၼ်သုတ်းယဝ်ႉ တၢင်းၽူႈၸတ်းလၢႆးၵၢၼ်ၵေႃႈ လႆႈဢဝ်ၶလိပ်ႉၼၼ်ႉမႃးတူၺ်းၶိုၼ်း မီးသဵင်ၸိမ်ၶဝ်ႈမႃးၸွမ်းတႄႉ။ သဵင်ၼၼ်ႉတေပဵၼ်သဵင်ၸိူင်ႉႁိုဝ်ၼႆ ၶႃႈတေဢဝ်သႂ်ႇဝႆႉတၢင်းလင်ၶလိပ်ႉၼႆႉၶႃႈ။ ဢေႃႈၶႃႈ လွင်ႈလၢဝ်းၼႆႉတႄႉၵေႃႈ ၶုၼ်ၶိဝ်းၶႆႈၼႄဝႃႈ ဝၼ်းၼၼ်ႉၵိၼ်လဵင်ႉၵၼ်ယဝ်ႉယႃႇသေ ပီႈၶိဝ်းယွၼ်းပွၵ်ႈႁိူၼ်း။ မိူဝ်ႈႁေႃႈၵႃးမႃးၼၼ်ႉ မီးၶၢဝ်းယၢမ်းမွၵ်ႈ 11 မူင်းၵၢင်ၶမ်ႈ ၽူၼ်ၵေႃႈသမ်ႉတူၵ်းသွၵ်ႈသႅၵ်ႈသွၵ်ႈသႅၵ်ႈ။ သဵၼ်ႈတၢင်းဢၼ်ပီႈၶိဝ်းၸႂ်ႉၼႆႉ ပဵၼ်သဵၼ်ႈဝိၽႃႇဝတီႇရၢင်ႇသိတ်ႇ။ တူၺ်းသဵၼ်ႈတၢင်းၼႆႉ မိူဝ်ႈၼႆႉဢမ်ႇပေႃးမီးလူတ်ႉၼမ်။ ပီႈၶိဝ်းၵေႃႈပႅၵ်ႇၸႂ်ယူႇဢိတ်းဢွတ်း ၵွပ်ႈဝႃႈတၢင်းသဵၼ်ႈၼႆႉ တေၽၢၼ်ႇၵွင်တပ်ႉၶိူင်ႈမိၼ်လႄႈ ၵူႈဝၼ်းတႄႉ လူတ်ႉတေၶဝ်ႈဢွၵ်ႇတင်းဝၼ်းတင်းၶိုၼ်း။ မိူဝ်ႈပီႈၶိဝ်းႁေႃႈမႃးထိုင်ၼႃႈၵွင်တပ်ႉၶိူင်ႈမိၼ်ၼၼ်ႉ ပီႈၶိဝ်းၵေႃႈလႆႈႁၼ်ၽူႈယိင်းသွင်ၵေႃႉ ၸုၵ်းၵၢင်ႈၸွင်ႈယူႇၼႃႈၵွင်တပ်ႉၼၼ်ႉ။ ၵူၺ်းၼႃႇ ၽူႈယိင်းသွင်ၵေႃႉၼႆႉ သႂ်ႇၶူဝ်းၽိင်ႈထုင်းထႆး ၶျုတ်ႉထႆးပူဝ်ႇရၢၼ်ႇ မိူၼ်ဝႃႈပဵၼ်ၼၢင်းၵႃႈၼၢင်းလမ်း ႁၼ်သႂ်ႇလဵပ်ႉမိုဝ်းပွမ်ယၢဝ်းယၢဝ်းဝႆႉ။ ပီႈၶိဝ်းၵေႃႈဝႃႈ ယူႇၶဝ်မီးပၢင်ပွႆးၼၢင်းႁၢင်ႈလီႁိုဝ် မီးပွႆးဢၼ်သႂ်ႇၶူဝ်းၽိင်ႈထုင်းၵေႃႈ ၸၢင်ႈပဵၼ်လႆႈ။ ၽူႈယိင်းသွင်ၵေႃႉၼၼ်ႉ ယုၵ်ႉမိုဝ်းတေႃႇပီႈၶိဝ်း မိူၼ်ဝႃႈတေယွၼ်းတၢင်းၸွႆႈထႅမ်သေလွင်ႈလွင်ႈ။ ပီႈၶိဝ်းၵေႃႈ တူၺ်းသၢႆႉတူၺ်းၶႂႃ ၵွပ်ႈဝႃႈဢမ်ႇမီးလူတ်ႉ ဢမ်ႇမီးၵႃး ဢမ်ႇႁၼ်ၵူၼ်းသေၵေႃႉလႄႈ ၶႃသွင်ၵေႃႉသမ်ႉပဵၼ်ၽူႈယိင်းႁေ ၽူၼ်ၵေႃႈသမ်ႉတူၵ်း လိုၵ်ႉၵေႃႈသမ်ႉလိုၵ်ႉယဝ်ႉလႄႈ ပီႈၶိဝ်းၵေႃႈဢမ်ႇတၼ်းဝူၼ်ႉလွင်ႈတၢင်ႇမဵဝ်းသင် ဝူၼ်ႉယူႇမဵဝ်းလဵဝ်ဝႃႈ ၶႃသွင်ၵေႃႉလူဝ်ႇတၢင်းၸွႆႈထႅမ် ၸင်ႇလႆႈၵိုတ်းတီႈၽူႈယိင်းသွင်ၵေႃႉၼၼ်ႉ။ ပီႈၶိဝ်းၵေႃႈႁွင်ႉထၢမ် တေႁႂ်ႈၸွႆႈသင်ၶႃႈ။ ၽူႈယိင်းတႃႇၵေႃႉၼိုင်ႈၵေႃႈဝႃႈ ပီႈ ပီႈ ပီႈတေၵႂႃႇလႂ်ၶႃႈ။ ပီႈၶိဝ်းၵေႃႈ ၶႃႈတေၵႂႃႇႁူၺ်ႈၶႂၢင်ဢေႃႈ။ ပေႃးၼၼ် သင်ၶႂ်ႈယွၼ်းၸပ်းလူတ်ႉမိူဝ်းၸွမ်းပီႈ ၸွင်ႇတေလႆႈၶႃႈႁႃႉ။ တေလူင်းၵွၼ်ႇထိုင်ႁူၺ်ႈၶႂၢင်ၶႃႈပီႈ။ ပီႈၶိဝ်းၵေႃႈဢီးလူ ၵွပ်ႈဝႃႈပဵၼ်ၽူႈယိင်းလႄႈ ၸင်ႇလႆႈႁပ်ႉၶိုၼ်ႈၵႃးမႃး။ ၵူၺ်းၼႃႇ ၽူႈယိင်းသွင်ၵေႃႉၼၼ်ႉ ၶိုၼ်ႈမႃးၵေႃႉလဵဝ် တႃႇၵေႃႉၼိုင်ႈမႃးသူင်ႇၵူၺ်း။ ၽိူဝ်ႇဝႃႈႁေႃႈၵႃးဢွၵ်ႇမႃး ပီႈၶိဝ်းၵေႃႈတူၺ်းဝႃႈ ၽူႈယိင်းၵေႃႉဢၼ်မႃးသူင်ႇၼၼ်ႉ တေၵႂႃႇတၢင်းလႂ်။ ယူႇယူႇၵမ်းဢွၼ်ႇၵူၺ်းၵေႃႈ ဢမ်ႇႁၼ်ၽူႈယိင်းၵေႃႉၼၼ်ႉယဝ်ႉ။ ပီႈၶိဝ်းၵေႃႈဝူၼ်ႉဝႃႈ ယူႇတေပႆၶဝ်ႈၵႂႃႇၼႂ်းၵွင်တပ်ႉၶိူင်ႈမိၼ်ယဝ်ႉယူဝ်ႉ။ ပီႈၶိဝ်းၵေႃႈဢမ်ႇလႆႈထၢင်ႇထိူမ်သင်။ သိုပ်ႇၼၼ်ႉ ပီႈၶိဝ်းၵေႃႈႁေႃႈမႃးထိုင်မွၵ်ႈၵႂၢင်းႁိူဝ်းမိၼ်တွၼ်းမိူင်း။ မိူဝ်ႈၼၼ်ႉတေမီးၶၢဝ်းယၢမ်း 11 မူင်းပၢႆပၢႆ။ ၽူႈယိင်းၵေႃႉၼင်ႈမႃးၸွမ်းၼၼ်ႉ ယူႇယူႇၵေႃႈႁွင်ႉၵႂၢမ်းသဵင်ဢူၺ်ႈထႆး မိုဝ်းၵေႃႈၵႃႈတၢင်းၵႃႈထႆးၸွမ်း။ ၽူႈယိင်းၵေႃႉၼၼ်ႉၵေႃႈထၢမ်ဝႃႈ လဵပ်ႉမိုဝ်းၶႃႈၸွင်ႇႁၢင်ႈလီႁိုဝ်ပီႈ။ ပီႈၶိဝ်းၵေႃႈ ဢေႃႈ ႁၢင်ႈလီယူႇၶႃႈ။ လူၺ်ႈတီႈပီႈၶိဝ်းဢမ်ႇလႆႈဝၢႆႇတူၺ်း။ ပီႈၶိဝ်းၵေႃႈဝႃႈ ၶဝ်လၢတ်ႈတေႃႇၵၼ်တင်းၽူႈယိင်းၵေႃႉၼၼ်ႉမႃးၸွမ်းတၢင်းယူႇ။ ၶဝ်ၵေႃႈလၢတ်ႈဢုပ်ႇလီၵူႈလွင်ႈ။ ၵွပ်ႈၼၼ် ပီႈၶိဝ်းၵေႃႈဢမ်ႇလႆႈပႅၵ်ႇၸႂ်သင်။ ၵဵဝ်ႇလူၺ်ႈၵႂၢမ်းတီႈဢၼ်ၽူႈယိင်းၵေႃႉၼၼ်ႉႁွင်ႉ ပီႈၶိဝ်းၵေႃႈဝူၼ်ႉဝႃႈ ၽိုၵ်းႁွင်ႉၽိုၵ်းၵႃႈယူဝ်ႉ။ ပီႈၶိဝ်းၵေႃႈထၢမ် တေလူင်းတီႈလႂ်ၶႃႈၵေႃႈ။ ၽူႈယိင်းၵေႃႈဝႃႈ ဢေႃႈ တေလူင်းၼႂ်းမိူင်းဢေႃႈ၊ ၶႃႈတေၵႂႃႇၵႃႈတီႈပၢင်ပွႆးထႅင်ႈ။ ပီႈၶိဝ်းၵေႃႈထၢင်ႇထိူမ်ပႅၵ်ႇၸႂ်ၶိုၼ်ႈမႃးၵမ်းလဵဝ်။ ၶၢဝ်းၼႆႉ ပေႃးတေတဵင်ႈၶိုၼ်းယဝ်ႉ တိုၵ်ႉမီးပွႆးမီးလၢမ်းယူႇႁႃႉ။ ပီႈၶိဝ်းၵေႃႈႁေႃႈမႃးထိုင် တီႈတေလၢႆႈသဵၼ်ႈတၢင်းဝိၽႃႇဝတီႇ ၶဝ်ႈသဵၼ်ႈတၢင်းရတ်ႉၶျတႃးၼၼ်ႉ ၼမ်ႉမၼ်းၵႃးပီႈၶိဝ်းၵေႃႈၸမ်မူတ်းလႄႈ ၸင်ႇလႆႈဝႄႉပမ်ႉၼမ်ႉမၼ်း။ ပီႈၶိဝ်းၵေႃႈႁႂ်ႈလဵၵ်ႉပမ်ႉမႃးတိူမ်းၼမ်ႉမၼ်းလႄႈ ၸဵတ်ႉမၢၼ်ႇၵႃး။ ပီႈၶိဝ်းၵေႃႈလူင်းၵႂႃႇၶဝ်ႈႁွင်ႈၼမ်ႉ။ ၽိူဝ်ႇဝႃႈမႃးၶိုၼ်း လဵၵ်ႉပမ်ႉၵေႃႈဝႃႈ ပီႈ ပီႈ ၼွင်ႉၼႂ်းၵႃးၼၼ်ႉ တႅင်ႇၼႃႈၸၢတ်ႈတဵမ်လီၼႃႇၼေႃႈ၊ တေၵႂႃႇၵႃႈတီႈလႂ်ၵၼ်ၶႃႈလႃႇ။ တႅင်ႇၼႃႈၶဝ်ႈၵၼ်တင်းၶူဝ်းၼႃႇ တႃလမ်လမ် ၼႃႈႁႅင်ႈႁႅင်ႈမူၼ်ႇမူၼ်ႇ သူပ်းၶဵဝ်ၶဵဝ် သႂ်ႇလဵပ်ႉမိုဝ်းပွမ်ယၢဝ်းယၢဝ်း ၸၢတ်ႈတဵမ်တႄႉ။ ပီႈၶိဝ်းၵေႃႈဝူၼ်ႉယူႇတင်းႁိုင် မိူဝ်ႈမႃးၼၼ်ႉ ၽူႈယိင်းၵေႃႉၼႆႉ ဢမ်ႇလႆႈတႅင်ႇၼႃႈလူး ႁဵတ်းသင်လဵၵ်ႉပမ်ႉသမ်ႉဝႃႈတႅင်ႇၼႃႈ။ ပီႈၶိဝ်းၵေႃႈဝၢႆႇတူၺ်းၼႂ်းၵႃး ၵေႃႈဢမ်ႇႁၼ်ဝႃႈ ၽူႈယိင်းၵေႃႉၼႆႉတႅင်ႇၼႃႈၸိူင်ႉၼင်ႇလဵၵ်ႉပမ်ႉၼၼ်ႉလၢတ်ႈ။ ၵူၺ်းၼႃႇ ပီႈၶိဝ်းၵေႃႈဢမ်ႇလႆႈဢုပ်ႇၵၼ်တင်းလဵၵ်ႉပမ်ႉၼၼ်ႉသင်ထႅင်ႈ ၸင်ႇလႆႈၸၢႆႇငိုၼ်းယဝ်ႉယႃႇသေ ႁေႃႈဢွၵ်ႇပမ်ႉၼမ်ႉမၼ်းမႃး။ ယူႇယူႇ ၽူႈယိင်းၵေႃႉၼႆႉၵေႃႈထၢမ်ဝႃႈ ပီႈ ပီႈ ၼွင်ႉၵူၼ်းတိူမ်းၼမ်ႉမၼ်းၼၼ်ႉ ၶဝ်ၵူဝ်ၶႃႈၶႃႈႁႃႉပီႈ။ ဢေႃႈ ၶဝ်ဝႃႈတေၵႂႃႇၵႃႈတီႈလႂ် တႅင်ႇၼႃႈတႅင်ႇတူဝ်ၸၢတ်ႈတဵမ်ၼႃႇလႃႇၼႆၶႃႈဝႃႈ။ မိူဝ်ႈၼၼ်ႉ ပီႈၶိဝ်းၵေႃႈလၵ်ႉတူၺ်းယူႇဝႃႈ ၼႃႈၽူႈယိင်းၵေႃႉၼႆႉ ၸွင်ႇမိူၼ်ၼင်ႇလဵၵ်ႉပမ်ႉၼၼ်ႉလၢတ်ႈ။ ၵူၺ်းၼႃႇ တူၺ်းတီႈလႂ်ၸဵင်ႇလႂ်ၵေႃႈ ဢမ်ႇမီးတီႈၽိတ်းပိူင်ႈလီထၢင်ႇထိူမ်သင်။ ပေႃးဝႃႈႁေႃႈၵႂႃႇၺႃးၾႆးသဵၼ်ႈတၢင်းၼႆ ၾႆးတၢင်းၼၼ်ႉတေထွင်ႇၶဝ်ႈမႃးၼႂ်းၵႃး။ ၵူၺ်းၼႃႇ ပီႈၶိဝ်းၵေႃႈ လၵ်ႉလွမ်ယၵ်ႉတူၺ်းယူႇ။ ပေႃးဝႃႈႁေႃႈၵႃးၵႂႃႇၺႃးၾႆးသဵၼ်ႈတၢင်းၼႆ ၾႆးတၢင်းၼၼ်ႉတေထွင်ႇၶဝ်ႈမႃးၼႂ်းၵႃးလႄႈ ပေႃးဝႃႈထွင်ႇၺႃးၵူၼ်းၼႆ တေမီးၵွင်ႉငဝ်းၶိုၼ်ႈမႃး။ ၵူၺ်းၼႃႇ ႁေႃႈၽၢၼ်ႇၾႆးတၢင်းလၢႆလၢႆတီႈၵေႃႈ ၽူႈယိင်းၵေႃႉၼင်ႈမႃးၸွမ်းပီႈၶိဝ်းၼၼ်ႉ ဢမ်ႇမီးၵွင်ႉငဝ်းမိူၼ်ပီႈၶိဝ်း။ ၵူၺ်းၼႃႇ ပီႈၶိဝ်းၵေႃႈ ဢမ်ႇႁတ်းတၵ်ႉသဵင်တီႈၽူႈယိင်းၵေႃႉၼၼ်ႉ။ မိူဝ်ႈၼၼ်ႉ ႁေႃႈမႃးၵေႃႈ တေၶဝ်ႈႁူၺ်ႈၶႂၢင်ယဝ်ႉလႄႈ ပီႈၶိဝ်းၸင်ႇလႆႈထၢမ် တေလူင်းတီႈလႂ်ၶႃႈၵေႃႈ ၸမ်တေထိုင်တၢင်းၶဝ်ႈႁူၺ်ႈၶႂၢင်ယဝ်ႉၶႃႈ။ ၽူႈယိင်းၵေႃႉၼႆႉၵေႃႈဝႃႈ တေလူင်းတၢင်းၼႃႈၼႆႉၶႃႈ။ ပီႈၶိဝ်းၵေႃႈ ႁေႃႈမႃးထိုင်ၼႃႈလုမ်းတြႃးရတ်ႉၶျတႃး။ ယူႇယူႇ ၽူႈယိင်းၵေႃႉၼၼ်ႉၵေႃႈဝႃႈ ၶႃႈတေလူင်းတီႈၼႆႈ။ ပီႈၶိဝ်းၵေႃႈ ၵိုတ်းၵႃးပၼ်။ မိူဝ်ႈၼၼ်ႉ ပီႈၶိဝ်းတိုၵ်ႉဢၢင်ႈတေထူဝ်းႁႃၵူၼ်းတီႈႁိူၼ်းဝႃႈ တေႁွတ်ႈႁိူၼ်းယဝ်ႉၼၼ်ႉ ၵမ်းဢွၼ်ႇၵႅတ်ႉၼိုင်ႈၵူၺ်း သဵင်ပိုတ်ႇၽၵ်းတူၵႃးၵေႃႈ ဢမ်ႇလႆႈငိၼ်း။ ငိၼ်းၸူမ်းတွၼ်ႈတႃႇပၼ်ၸပ်းၵႃးမႃးၸွမ်းၼႆၵေႃႈ ဢမ်ႇမီး။ ၽူႈယိင်းၵေႃႉၼႆႉၵေႃႈ ဢမ်ႇယူႇၼႂ်းၵႃးယဝ်ႉ။ မိူဝ်ႈၼၼ်ႉ ပီႈၶိဝ်းၵေႃႈဝႃႈ ၺႃးယဝ်ႉၵႂႃႇ ၵမ်းၼႆႉတႄႉ ၺႃးယဝ်ႉ ဢၼ်ပိူၼ်ႈဝႃႈၽီၼၼ်ႉ။ ၼႂ်းၸႂ်ပီႈၶိဝ်းတႄႉ ဢမ်ႇၶႂ်ႈဝၢႆႇတူၺ်းတၢင်းလင်သေဢိတ်း။ ၵူၺ်းၼႃႇ ၵူၼ်းႁဝ်းၼႆႉ ႁူႉယူႇၶႃႈလူး ပေႃးဝႃႈဢမ်ႇၶႂ်ႈႁၼ် သမ်ႉယိင်ႈၶႅၼ်းၶႂ်ႈႁၼ်။ ပီႈၶိဝ်းၵေႃႈ လႆႈဝၢႆႇတူၺ်းတၢင်းလင်။ ယူႇယူႇၵေႃႈ ၽူႈယိင်းၵေႃႉၶီႇၵႃးမႃးၸွမ်းပီႈၶိဝ်းၼၼ်ႉ ၵႂႃႇၸုၵ်းယူႇၼႂ်းၵုၼ်ၵၢင်တၢင်းလူင်ရတ်ႉၶျတႃးၼၼ်ႉ။ ၵူၺ်းၼႃႇ ဢမ်ႇလႆႈသႂ်ႇၶူဝ်းထႆး ၶျုတ်ႉထႆးပူဝ်းရၢၼ်း ဢၼ်ၵဝ်ႇယဝ်ႉ။ မိူဝ်ႈၼၼ်ႉ ပီႈၶိဝ်းႁၼ်သႂ်ႇပဵၼ်ၶူဝ်းထႆး ၶျုတ်ႉၼၢင်းရမ်းသီၶဵဝ် တိုဝ်းပၢၼ်းၵုမ်းသေ မိူဝ်ႈပီႈၶိဝ်းႁပ်ႉမႃးၼၼ်ႉ ပၢၼ်းၵုမ်းၵေႃႈ ဢမ်ႇႁၼ်ဢဝ်မႃးပႃး။ ၼဵပ်ႉမိုဝ်းပွမ်ဢၼ်ၼၼ်ႉၵေႃႈ ဢမ်ႇၸႂ်ႈၼဵပ်ႉမိုဝ်းပွမ်သင် မၼ်းပဵၼ်ၼဵပ်ႉမိုဝ်းၶဝ်ၵမ်းလဵဝ်။ ပီႈၶိဝ်းၵေႃႈဝႃႈ ၽူႈယိင်းၵေႃႉၼႆႉ ႁိုဝ်ၵေႃႈ ဢမ်ႇၸႂ်ႈၵူၼ်းယဝ်ႉ။ ၼႂ်းၵုၼ်ၵၢင်တၢင်းလူင်ရတ်ႉၶျတႃးၼႆႉ မိူဝ်ႈၵူႈပွၵ်ႈ မၼ်းမီးတူၼ်ႈမႆႉႁုင်းလူင်တူၼ်ႈၼိုင်ႈ။ ၽူႈယိင်းၵေႃႉၼႆႉ သႂ်ႇၶူဝ်းထႆးသီၶဵဝ် သီဝႂ်တွင်ၵူၺ်ႈ ၵႂႃႇယူႇတႂ်ႈတူၼ်ႈမႆႉႁုင်းၼၼ်ႉ။ ၽိူဝ်ႇဝႃႈ ပီႈၶိဝ်းၶႆႈမႃးထိုင်တီႈၼႆႈ ယူႇယူႇ ၼႂ်းၽူင်းဢၼ်ပီႈၶိဝ်းထူဝ်းၶဝ်ႈမႃးၼႂ်းလၢႆးၵၢၼ်ၽီၼၼ်ႉၵေႃႈ မီးသဵင်မၢင်လွင်ႈၸိမ်ၶဝ်ႈမႃးၸွမ်း။ သဵင်ၼၼ်ႉပဵၼ်သဵင်ၽူႈယိင်း။ မိူဝ်ႈၼၼ်ႉ ၵူၼ်းဢၼ်ထွမ်ႇလၢႆႉသူတ်းတင်းသဵင်ႈ မႅၼ်ႈပဵၼ်ၶေႃႈလဵဝ်ၵၼ်ဝႃႈ ပဵၼ်သဵင်ၽႂ်။ ၵူၺ်းၼႃႇ မိူဝ်ႈတိုၵ်ႉလၢႆႉၼၼ်ႉ ၽူႈၸတ်းလၢႆးၵၢၼ်လႄႈ ပီႈၶိဝ်းဢမ်ႇလႆႈငိၼ်း။ သဵင်ၼၼ်ႉပဵၼ်သဵင်ထႆး။ ႁဝ်းမႃးထွမ်ႇတူၺ်းၸွမ်းၵၼ်ၶႃႈ။ ไทยโบราณเลยฮะ สีใบตอง แล้วก็ยิ้มให้ผม ครับ ครับ သဵင်ဢၼ်ၼၼ်ႉတႄႉ မၼ်းလၢတ်ႈဝႃႈ ฉันแค่ผ่านมา။ ၵူၼ်းဢၼ်ထွမ်ႇလၢႆႉၵေႃႈ လႆႈငိၼ်းၸိူင်ႉၼႆမူတ်းၶႃႈ။ ထွမ်ႇယဝ်ႉ ပဵၼ်ၸိူင်ႉႁိုဝ်ၵၼ်ၽွင်ႈၶႃႈ။ ฉันแค่ผ่านมา ฉันแค่ผ่านมา။ ၽိူဝ်ႇဝႃႈ ၵူၼ်းထွမ်ႇလၢႆလၢႆၵေႃႉလႄႈ ၽူႈၸတ်းလၢႆးၵၢၼ် မႃးႁူၼ်ထွမ်ႇတူၺ်းၶိုၼ်း ဢၼ်ပီႈၶိဝ်းထူဝ်းမႃးၶႆႈတင်းသဵင်ႈၵေႃႈ လႆႈငိၼ်းသဵင်ၽူႈယိင်းၵေႃႉၼႆႉယူႇလၢႆလၢႆၵမ်း။ မၢင်ၶေႃႈၵေႃႈပီႈ မၢင်ၶေႃႈၵေႃႈဢမ်ႇပီႈ မၢင်ၵမ်းတေပဵၼ်သဵင်ၶူဝ်။ ၵူၼ်းလၢႆၵေႃႉၵေႃႈဝႃႈ ပဵၼ်သဵင်ၽူင်းလႅင်းဢမ်ႇလီလႄႈ သဵင်ထိတ်ႉသဵင်ၶၢတ်ႇၵူၺ်း။ မၢင်ၵေႃႉၵေႃႈဝႃႈ ပဵၼ်သဵင်သီႇရီႇၼႂ်းဢၢႆႇၾူၼ်း။ မၢင်ၵေႃႉၵေႃႈဝႃႈ ပဵၼ်သဵင် AI။ ဝၢႆးၼၼ်ႉ ပီႈၶိဝ်းၵေႃႈ ႁေႃႈၵႃးမႃးထိုင်ႁိူၼ်းသေ တီႈဢၼ်ၽူႈယိင်းၵေႃႉၼၼ်ႉၼင်ႈမႃးၼၼ်ႉ မီးလူတ်ႉတရီႉထီႇထႆးတူၵ်းယူႇဝႂ်ၼိုင်ႈ။ ပီႈၶိဝ်းၵေႃႈ ၵဵပ်းဢဝ်သေ လိူၵ်ႈဢမ်ႇလႄႇ ထီႇဝႂ်ၼၼ်ႉသမ်ႉတိူဝ်ႉ ဢွၵ်ႇရၢင်းဝၼ်းထီႉ 5 ဢွၵ်ႇသူးမၢႆ 5။ မိူၼ်ဝႃႈ ၽီၽူႈယိင်းၵေႃႉၼင်ႈမႃးၸွမ်းၼၼ်ႉ ပၼ်ၵႃႈၵႃးပီႈၶိဝ်း။ ဝၢႆးသေလၢႆးၵၢၼ်ၽီလွင်ႈပီႈၶိဝ်းၶႆႈၼႆႉ ဢွၵ်ႇလႆႈ 4-5 ဝၼ်း ပီႈၶိဝ်းၵေႃႈ ၶိုၼ်းမႃးထွမ်ႇၺႃးၶိုၼ်း။ ပီႈၶိဝ်းၵေႃႈ လႆႈငိၼ်းသဵင်ၽူႈယိင်းၵေႃႉၼၼ်ႉတႄႉ။ ပီႈၶိဝ်းၵေႃႈ တၵ်ႉမႃးလၢတ်ႈၼႄတင်းလၢႆးၵၢၼ်ၽီဝႃႈ သဵင်ၽူႈယိင်းဢၼ်ၸိမ်ၶဝ်ႈမႃးၼႂ်းၽူင်းၼၼ်ႉ ပဵၼ်သဵင်ၽူႈယိင်းၵေႃႉၼိုင်ႈ ဢၼ်ၶဝ်ယၢမ်ႈလၢတ်ႈတေႃႇၼႂ်းၵႃးၶဝ် မိူဝ်ႈ 5 ပီပူၼ်ႉမႃးၼၼ်ႉ။ ၽူႈယိင်းၵေႃႉၼၼ်ႉၵေႃႈ ပဵၼ်ၽူႈယိင်းၵေႃႉလဵဝ်ၵၼ် ဢၼ်သႂ်ႇၶူဝ်းထႆး ဢၼ်ပီႈၶိဝ်းဢဝ်လွင်ႈၶဝ်မႃးၶႆႈၼႄၼၼ်ႉ။ ယဝ်ႉၵေႃႈ မိူဝ်ႈၽွင်းၶႆႈယူႇၼၼ်ႉ သဵင်ၽူႈယိင်းၵေႃႉၼႆႉ ၸိမ်မႃးၸွမ်း။ ဢဝ်ႁႂ်ႈၶဝ်ႈၸႂ်ၵၼ်ငၢႆႈငၢႆႈၵေႃႈ မိူဝ်ႈ 5 ပီပူၼ်ႉမႃးၼၼ်ႉ ပီႈၶိဝ်းယၢမ်ႈလႆႈၵႂႃႇသူင်ႇၽူႈယိင်းၵေႃႉၼႆႉသေ ပီႈၶိဝ်းၵေႃႈ ဢဝ်လွင်ႈတူဝ်ထူပ်းဢၼ်ၺႃးမႃးၼၼ်ႉ မႃးၶႆႈၼႄ ၸိူင်ႉၼင်ႇဢၼ်ႁဝ်းထွမ်ႇၵၼ်မႃးတင်းမူတ်းၼၼ်ႉၶႃႈယဝ်ႉ။ မႃးထိုင်ဝၼ်းမိူဝ်ႈၼႆႉသမ်ႉ ပီႈၶိဝ်းၵေႃႈ ဢဝ်လွင်ႈၼႆႉမႃးၶႆႈၼႄၼႂ်းလၢႆးၵၢၼ်ၽီထႆး။ ယဝ်ႉၵေႃႈ သဵင်ၽူႈယိင်းဢၼ်ပီႈၶိဝ်းယၢမ်ႈလၢတ်ႈတေႃႇၼႂ်းၵႃး မိူဝ်ႈ 5 ပီပူၼ်ႉၼၼ်ႉၵေႃႈ ၸိမ်ၶဝ်ႈမႃးၸွမ်း။ ၸွင်ႇတေၶဝ်ႈၸႂ်ၵၼ်ဢမ်ႇႁူႉၶႃႈ။ မိူဝ်ႈၼၼ်ႉ တၢင်းလၢႆးၵၢၼ်ၽီၵေႃႈ ထၢမ်ပီႈၶိဝ်းဝႃႈ မိူဝ်ႈပီႈၶိဝ်းထူဝ်းမႃးၼႆႉ ၼႄႉၸႂ်ဝႃႈ ဢမ်ႇမီးၽူႈယိင်းၵေႃႉလႂ် ၼင်ႈယူႇႁိမ်းပီႈၶိဝ်းၶႃႈၼႃ။ ပီႈၶိဝ်းၵေႃႈဝႃႈ လပ်ႉလွင်းဢမ်ႇမီးၽႂ် 100% ၶႃႈ။ ၵူၼ်းၼႂ်းၼႃႈႁိူၼ်းၶႃႈၵေႃႈ ပဵၼ်ၽူႈၸၢႆးလၢႆလၢႆ။ မိူဝ်ႈၶႃႈထူဝ်းမႃးၶႆႈၼၼ်ႉ ၶႃႈၵေႃႈၼင်ႈယူႇႁင်းၵူၺ်းၶႃႈၵေႃႉလဵဝ် ဢမ်ႇမီးသဵင်ၽႂ်ၸိမ်မႃးၸွမ်းၼႄႉၼွၼ်းၶႃႈ။ ပေႃးဝႃႈႁဝ်းထွမ်ႇတူၺ်းတီႈၼႆႈၼႆ မၼ်းၵေႃႈ ၼႃႈလီၶူၼ်လုၵ်ႉယူႇမိူၼ်ၵၼ်ၶႃႈ။ လွင်ႈၽီႁူဝ်ၼႆႉ ဢမ်ႇလႆႈၼႃႈၵူဝ်သေတႃႉ ၵူၺ်းၼႃႇ ႁၼ်လႆႈဝႃႈ ၽီၽူႈယိင်းသႂ်ႇၶူဝ်းထႆးၼၼ်ႉ ဢမ်ႇလႆႈၼင်ႈၵႃးပီႈၶိဝ်းလၢႆလၢႆ။ ၶဝ်ယင်းပၼ်ဝႆႈထီႇဢၼ်တႄႉမၼ်းလႄႈ တိူဝ်ႉထႅင်ႈၵွၼ်ႇ လႆႈဝႃႈပဵၼ်ၽီလီတႄႉတႄႉ။ လွင်ႈၽီတဵမ်ၸႂ်သူင်ႇထိုင်တီႈထိုင်တၢင်းၵေႃႈ သုတ်းယဝ်ႉယဝ်ႉ။ သင်ဝႃႈၽႂ်ၶႂ်ႈထွမ်ႇဢၼ်ပဵၼ်ၽၢႆႇထႆးၼႆ တႅမ်ႈႁႃဝႃႈ ปรารถนาดีถึงที่หมาย ၼႆ ႁႃထွမ်ႇလႆႈၼႂ်းယူႇထုပ်ႉၶႃႈ။ ၸိုဝ်ႈလၢႆးၵၢၼ်ၽီဢၼ်ၼႆႉတႄႉၵေႃႈ ပဵၼ်လၢႆးၵၢၼ်ၽီ The Ghost Radio ၼႆၶႃႈ။ ၵႂႃႇႁႃထွမ်ႇၵၼ်လႆႈ။ သင်ဝႃႈလႆႈၸႂ်လၢႆးၵၢၼ်ၶႆႈလွင်ႈၽီတႆး Tai Ghost Story ၼႆၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ တဵၵ်းတိတ်းတၢမ်း တဵၵ်းသျႄးၵႂႃႇပၼ်တႆးၵေႃႉပီႈၼွင်ႉ ႁႂ်ႈလႆႈထွမ်ႇငိၼ်းၵၼ်။ ၵမ်းလိုၼ်းသုတ်းၵေႃႈ ယွၼ်းလႆႈတူင်ႉတၵ်ႉပီႈၼွင်ႉၶဝ်ဝႃႈ မႂ်ႇသုင်တင်းသဵင်ႈၶႃႈ။